မႂ်ႇသုင်ၶႃႈ။ ဝီႇတီႇဢူဝ်ႇဢၼ်ၼႆႉၼႆၸိုင် ၶႃႈႁဝ်းတေပေႃႉၼႄ လွင်ႈဢႅမ်းမိတ်ႉၶဝ်သႂ်ႇလေႃႉမႃႉၶႃႈ။ ၵူၼ်းဢႅမ်းမိတ်ႉဢၼ်ဝႃႈၼႆႉ မိူင်းဢမေႇရိၵႃႇၼႆႉ ၸိုဝ်ႈသဵင်ယႂ်ႇၼႃႇၶႃႈ။ ႁဵတ်းသင်ၼႆၸိုင် ၶဝ်ပဵၼ်ၸဝ်ႈႁႆႈ ၸဝ်ႈသူၼ် ၸဝ်ႈၼႃး ၸိူင်ႉၼႆၶႃႈ။ ၶဝ်မီးငိုၼ်းၼမ်ၼႃႇၶႃႈ။ ၵူၺ်းၵႃႈ ၶဝ်ဢမ်ႇသႂ်ႇၵႃးၶႃႈၼေႃႈ၊ ဢမ်ႇသိုဝ်ႉၵႃးၶီႇၶႃႈ၊ ဢမ်ႇသိုဝ်ႉသၢႆၵႄႇၶီႇၶႃႈ၊ ဢမ်ႇသႂ်ႇၾူၼ်းၶႃႈ၊ ဢမ်ႇသႂ်ႇၾႆးၾႃႉၶႃႈ၊ ဢမ်ႇသႂ်ႇထီႇဝီႇ၊ ဢမ်ႇသႂ်ႇတူႈယဵၼ်၊ ဢၼ်ၶိုတ်းၵၢပ်ႈ သၵႃႉဢၼ်ၶိုတ်းၵၢပ်ႈၼႆႉ ဢမ်ႇသႂ်ႇၶႃႈ။ ၶဝ်ယူႇယူဝ်းယူဝ်းၵူၺ်း၊ သႂ်ႇမႃႉသေ သႂ်ႇလေႃႉမႃႉသေ ၵိၼ်ယူဝ်းယူဝ်း၊ တၢင်းၵိၼ်ၶဝ်ၵေႃႈ ၽုၵ်ႇၵိၼ်ယူဝ်းယူဝ်းၵူၺ်း။ ဢၼ်လၢၵ်ႇလၢၵ်ႇလၢႆးလၢႆး ဢၼ်ၵၢပ်ႈပၢၼ်ၶိုတ်းၵၢပ်ႈၼႆႉ ဢမ်ႇၵိၼ်ၶႃႈ။ လီဢၢမ်းတႄႉတႄႉၶႃႈ။ တီႈဢၼ်ၶႃႈယူႇဝဵင်းလၢင်ႇၵႃႇသတႃႇၼႆႉ ၵူၼ်းဢႅမ်းမိတ်ႉၼႆႉ ၸိုဝ်ႈသဵင်ယႂ်ႇၼႃႇၶႃႈ။ ၶႃႈယူႇတီႈဝဵင်းလၢင်ႇၵႃႇသတႃႇ ၸိုင်ႈမိူင်းၽႅၼ်ႇသၢႆႇဝေးၼီးယႃး မိူင်းဢမေႇရိၵႃႇၶႃႈ။ ႁဵတ်းသင်ၼႆၸိုင် ၵူၼ်းလုမ်ႈၾႃႉၵူႈတီႈတီႈၼႆႉၶႃႈၼေႃႈ ဢွၼ်ၵၼ်မႃးသေ မႃးၼွၼ်းတီႈႁူဝ်ႇတႄႇသေ ဢွၼ်ၵၼ်မႃးလဵပ်ႈႁဵၼ်း ၵူၼ်းဢႅမ်းမိတ်ႉၼႆႉၶႃႈ။ ၵူၼ်းဢႅမ်းမိတ်ႉၼႆႉၼႆၸိုင် ႁူင်းႁဵၼ်းၶဝ်ၵေႃႈ မီးႁင်းၵူၺ်းၶႃႈ။ ၶဝ်ဢမ်ႇသွၼ်ၼမ်ၼမ်ၶႃႈ။ ၶဝ်သွၼ်သွင်ၽႃႇသႃႇၵူၺ်းၶႃႈ။ ၶဝ်သွၼ်လိၵ်ႈဢင်းၵိတ်ႉသေ ၶဝ်သွၼ်မႅတ်ႉၵူၺ်းၶႃႈ။ ၶဝ်သွၼ် ဢၼ်ပဵၼ်လၢႆးၼပ်ႉလၢႆးဢၢၼ်ႇ ၸိူင်ႉၼႆၵူၺ်းၶႃႈ။ ၶဝ်ဢမ်ႇသွၼ်ၵႃႈ သၢႆႊဢႅၼ်ႊဝႃႈ ၶႅမ်ႇမိတ်ႉထရီႇဝႃႈ ပၢႆႊဢူဝ်ႊဝႃႈ ဢီႇၶူဝ်ႇၼူဝ်ႇမီႇဝႃႈ ၶဝ်ဢမ်ႇသွၼ်ၵႃႈ ဢၼ်လၢၵ်ႇလၢၵ်ႇလၢႆးလၢႆးၼႆႉ။ ၶဝ်သွၼ်ဢၼ်ယူဝ်းယူဝ်းၵူၺ်းၶႃႈ။ ၶဝ်သွၼ်ဝႃႈ ပေႃးႁဝ်းမေႃလၢတ်ႈၵႂၢမ်းဢင်းၵိတ်ႉသေ ပေႃးႁဝ်းမေႃၼပ်ႉၼေႃႈ သွၼ် 1 2 3 ၼႆၵေႃႈ လႆႈယဝ်ႉၼႆၶႃႈဝႃႈ။ ပဵၼ်ၵူၼ်းမႃးၼိုင်ႈၸၢတ်ႈၼႆႉ မၼ်းဢမ်ႇပေႃးလူဝ်ႇသုၵ်ႉသၵ်ႉတၢၼ်ႇၼၼ်ႉၼႆၶႃႈဝႃႈ။ ၼႆႉပဵၼ်ၾိင်ႈထုင်းၵူၼ်းဢႅမ်းမိတ်ႉၶဝ်ၶႃႈ။ သမ်ႉၵူၼ်းဢႅမ်းမိတ်ႉၶဝ်ၼႆႉ သမ်ႉလၢၵ်ႇလၢႆးၸိူင်ႉႁိုဝ်ၼႆၸိုင် ၶဝ်ဢမ်ႇယူႇၼႂ်းဝဵင်းၶႃႈ။ ၶဝ်ယူႇႁင်းၶဝ်ၼႂ်းထိူၼ်ႇ ၸွမ်းႁူၺ်ႈၸွမ်းလွႆ ၼႂ်းသူၼ် ၼႂ်းၼႃးၵူၺ်းၶႃႈ။ ၶဝ်သမ်ႉ ပူႇမွၼ်ႇၶဝ် ၼၢႆးယႃႈၶဝ် ပေႃႈမႄႈၶဝ်သင်ႇသွၼ်ၸိူင်ႉႁိုဝ်ၵေႃႈ ၶဝ်ထွမ်ႇၵႂၢမ်းၶႃႈ။ ၶဝ်ဢမ်ႇထွမ်ႇၵႂၢမ်းၵူၼ်းတၢင်ႇမိူင်း ၵူၼ်းတၢင်ႇၶိူဝ်းၶႃႈ။ ပဵၼ်ၸိူင်ႉၼၼ်ၶႃႈ။ လီယွင်ႈဢၢမ်းတႄႉတႄႉၶႃႈ။ ဢၼ်ပဵၼ်လွင်ႈယုမ်ႇယမ်ၶဝ်ၵေႃႈ ၶျၢတ်ႉၶဝ်ၵေႃႈ ၶဝ်မီးႁင်းၵူၺ်းၶႃႈ။ ၶဝ်ဢမ်ႇၵႂႃႇၶိုၼ်ႈ ၵျွင်းၽြႃးပိူၼ်ႈၶႃႈ။ ပဵၼ်ၸိူင်ႉၼၼ်ၶႃႈ။ ဝီႇတီႇဢူဝ်ႇဢၼ်ၼႆႉၼႆၸိုင် ၶႃႈတေၼႄ လၢႆးၶဝ်သႂ်ႇတိုဝ်း မႃႉၶႃႈ။ မႃႉၼႆႉ ၶဝ်သႂ်ႇတိုဝ်းၵူႈမဵဝ်းမဵဝ်းၶႃႈ။ ၶဝ်သႂ်ႇလေႃႉမႃႉၶႃႈ။ ပေႃးၵႂႃႇသိုဝ်ႉၶူဝ်းသိုဝ်ႉသင်ၼႆ ၵႂႃႇလႄႇၼႂ်းဝဵင်း ၶဝ်သိုဝ်ႉသႂ်ႇလေႃႉမႃႉၶႃႈ။ ဢမ်ႇၶီႇၵႃးၶႃႈ။ ပေႃးၶဝ်ၵႂႃႇၶိုၼ်ႈၶျၢတ်ႉၵျွင်း ၶီႇလေႃႉမႃႉၶႃႈ။ ပေႃးၶဝ်ထႆၼႃး သႂ်ႇလေႃႉမႃႉၶႃႈ။ သႂ်ႇမႃႉၶႃႈ။ ပေႃးၶဝ်ႁူတ်းၽုၼ်ႇ ၼႂ်းသူၼ်ၼႂ်းၼႃးၼႆႉ ၶဝ်ႁူတ်းၽုၼ်ႇၶႃႈ။ ၶဝ်ဢမ်ႇသႂ်ႇတၢတ်ႈမႄႈဢေႃးၸႃႇၶႃႈ။ ၶဝ်သႂ်ႇၶီႈဝူဝ်းၶီႈၵႂၢႆး ၶဝ်သႂ်ႇၶီႈၵႆႇ ၶီႈပႄႉသေ မႃးၽျေႃႇၼမ်ႉသေ ဢဝ်သႂ်ႇၼႂ်းပုင်းလူင်သေ ႁူတ်းၵႂႃႇၸိူင်ႉၼႆၶႃႈ။ ၶဝ်ဢဝ်မႃႉသေ သၼ်သေ ႁူတ်းၵႂႃႇၸိူင်ႉၼႆၶႃႈ။ လီၶဝ်သႂ်ႇၼႃႇၶႃႈ။ သမ်ႉ ပေႃးၶဝ်ထႆႁႆႈထႆၼႃးၵေႃႈ သႂ်ႇမႃႉၵူၺ်းၶႃႈ။ ဝီႇတီႇဢူဝ်ႇဢၼ်ၸိူဝ်းၼႆႉၼႆၸိုင် တူၺ်းၶႃႈလႄႈ ၶႃႈၼႄၵႂႃႇ ပဵၼ်ပွတ်းပဵၼ်တွၼ်ႈၶႃႈ။ ၼႆႉၼႆၸိုင် ၶႃႈမီးၶၢဝ်းယၢမ်းၼိုင်ႈဢိတ်းၼိုင်ႈဢိတ်းသေ ၶႃႈပေႃႉသေ မႃးၵဵပ်းႁွမ်တွမ်သူႇၵၼ်ၸိူင်ႉၼႆၵူၺ်းၶႃႈ။ တီႈတႄႉတႄႉ ၶဝ်သႂ်ႇမႃႉၼႆႉ လိူဝ်သေဢၼ်ၼႆႉၵွၼ်ႇၼေႃႈ။ ဢမ်ႇၵႃးဢၼ်ၼႆႉၶႃႈ။ ၶဝ်တေႃႉ ၶဝ်ႈၵၢပ်ႇၵႅဝ်ႈ တေႃႉမၢၵ်ႇမၢၵ်ႇတႅင်တႅင် ၼႂ်းသူၼ်ၵႅဝ်ႈ ၶဝ်သႂ်ႇမႃႉၵူၺ်းၶႃႈ။ မိူၼ်ၸိူင်ႉၼင်ႇထူၺ်ႇလႃႇၵျီႇၼၼ်ႉၶႃႈၼႄႇ။ မႃႉၼႆႉ သၼ်ႇၵႂႃႇတၢင်းၼႃႈ၊ ၶဝ်ၶႂ်ႈသႂ်ႇသင် ဢဝ်မႃးသႂ်ႇတၢင်းလင်သေ သၼ်ႇၵႂႃႇ သၼ်ႇၵႂႃႇ ၸိူင်ႉၼၼ်ၵူၺ်းၶႃႈ။ မႃႉၼႆႉ မၼ်းပွင်ႇဝႃႈပဵၼ်ဢိၼ်ႇၵျိၼ်ႇၵႃးတၢင်းၼႃႈၼၼ်ႉ ၸိူင်ႉၼၼ်ၶႃႈ။ တၢင်းလင်ၼႆႉ ၶဝ်သႂ်ႇၵူႈမဵဝ်းမဵဝ်းၶႃႈ။ လီၶဝ်သႂ်ႇၼႃႇၶႃႈ။ ဢေႃႈၶႃႈ တူၺ်းၶႃႈလႄႈ ဝီႇတီႇဢူဝ်ႇဢၼ်ၶႃႈတေၼႄၼႆႉ မႂ်ႇသုင်ၶႃႈ။ သင်ဝႃႈလႆႈသႂ်ႇၼႆၸိုင် ၶႅၼ်းတေႃႈ ၸွႆႈသျႄးပၼ်သေၵမ်းၶႃႈ။ ၶႃႈပဵၼ်တႆးဢၼ်မိူင်း USA ၶႃႈ။ မႂ်ႇသုင်ၶႃႈ။ ႁႂ်ႈၵတ်းယဵၼ်သိူဝ်းသႃႇ ႁႂ်ႈမီးမင်ႇၵလႃႇသေ ႁႂ်ႈယူႇလီမီးငိုၼ်းၵူႈၵေႃႉသေၵမ်းၶႃႈ။ တႆးၵူႈၵေႃႉ တႆးၵူႈတီႈ ယူႇတီႈလႂ်ၵေႃႈ ႁႂ်ႈပဵၼ်တႆးသေၵမ်းၶႃႈ။ မႂ်ႇသုင်ၶႃႈ။ ၼႆႉပဵၼ်လေႃႉမႃႉ ဢၼ်ၶဝ်သႂ်ႇၼႂ်းသူၼ် ၼႂ်းႁႆႈ ၼႂ်းၼႃးၶႃႈ။ မၼ်းပဵၼ်ဢၼ်သၼ်မၼ်းၵူၺ်းၶႃႈၼႆႉ ပႆႇပႃးတၢင်းလင်မၼ်းၶႃႈ။ မၼ်းပွင်ႇဝႃႈပဵၼ်ႁူဝ်မၼ်းၼၼ်ႉၶႃႈၼႃႇၼေႃႈ။ ၶဝ်ၶႂ်ႈသႂ်ႇဢီႈသင်ၵေႃႈ ဢဝ်မႃးသၼ်သႂ်ႇတၢင်းလင်မၼ်းသေ သႂ်ႇၵႂႃႇၸိူင်ႉၼၼ်ၶႃႈ။ တူၺ်းၶႃႈလူး မႃႉၵေႃႈ သၼ်ႇၼႃႇၶႃႈ ႁႅင်းၼႃႇၶႃႈ။ ၼႆႉသမ်ႉ ၶဝ်ဢဝ်တၢင်းလင်မၼ်း မႃးသႂ်ႇ ဢၼ်ထႆၼၼ်ႉၶႃႈ။ ၼႆႉၶဝ်ထႆႁႆႈၶႃႈ ၼႆႉထႆၼႃးၶႃႈ။ ဢဝ်မႃႉသေသၼ်ၵႂႃႇတူၺ်းၶႃႈလူး ထႆၵႂႃႇၸိူင်ႉၼၼ်ၵူၺ်းၶႃႈ။ ဢမ်ႇၸႂ်ႉၵႃး ဢမ်ႇၸႂ်ႉၸၢၵ်ႈၶႃႈ။ တူၺ်းၶႃႈလႄႈ ႁွႆးၶဝ်ထႆၵႂႃႇ ၼႆႉဢဝ်မႃႉသေ ထႆၵႂႃႇၵူၺ်းၶႃႈ သၼ်ၵႂႃႇၵူၺ်းၶႃႈ။ ၼႆႉသမ်ႉပဵၼ်ၶဝ်ႁူတ်းၽုၼ်ႇၶႃႈၼႆႉ ႁူတ်းၽုၼ်ႇၶႃႈ။ တူၺ်းၵႃႈလႄႈ ပႃးပုင်းလူင်သေ ၼႂ်းပုင်းၼၼ်ႉၼႆၸိုင် ၶီႈဝူဝ်း ၶီႈၵႂၢႆး ၶီႈပႄႉ ၶီႈၵႆႇ ဢဝ်ၼၼ်ႉၽႅဝ်ဝႆႉ။ တူၺ်းၶႃႈလႄႈ ႁူတ်းၵႂႃႇၸိူင်ႉၼၼ်ၼေႃႈ ႁူတ်းၵႂႃႇၸိူင်ႉၼၼ်ၶႃႈ။ ပဵၼ်ပုင်းၽုၼ်ႇဢဝ်ၼၼ်ႉ ဢဝ်မႃႉသေသႂ်ႇၵႂႃႇၵူၺ်းၶႃႈၼေႃႈ။ တူၺ်းၶႃႈ ဢမ်ႇပႃးၵႃးၶႃႈ ႁူတ်းၵႂႃႇတိၵ်းတိၵ်းဢဝ်ၼၼ်ႉ။ ၼႆႉပဵၼ်လေႃႉမႃႉႁူတ်းၽုၼ်ႇၶႃႈ။ ၼႆႉသမ်ႉၼႆၸိုင် ပဵၼ်လေႃႉမႃႉယူႇယူႇၵၼ်ၼႆႉ ပေႃးၶဝ်ၵႂႃႇလႄႇၼႂ်းဝဵင်းမႃး ၵႂႃႇလႄႇ ၸိူင်ႉၼၼ် ၶဝ်သႂ်ႇလေႃႉမႃႉၶႃႈ မိူၼ်လေႃႉမႃႉမိူင်းတႆးႁဝ်းဝႆႉၶႃႈ။ ၼႆႉသမ်ႉပဵၼ်လေႃႉမႃႉၶႅမ်ႉဢိတ်းဢိတ်းဢေႃႈၼႆႉ။ ပေႃးၶဝ်ၵႂႃႇၶိုၼ်ႈၶျၢတ်ႉၵျွင်း ပေႃးၶဝ်ၵႂႃႇၶိုၼ်ႈၵျွင်းၽြႃးၼႆၸိုင် လေႃႉမႃႉၸိူင်ႉၼႆဢေႃႈ။ ၶဝ်ၼုင်ႈၶူဝ်းလမ်ဢေႃႈ။ လေႃႉမႃႉၼႆႉ ႁၢင်ႈလီဢိတ်းဢိတ်းဢေႃႈၼႆႉ။ တူၺ်းၶႃႈလႄႈ။ ဢေႃႈ လီဢေႃႈၶႃႈ။ ၼႆႉပဵၼ်လေႃႉမႃႉ သၵႃႉလေႃႉမႃႉ ဢၼ်ၵူၼ်းဢႅမ်းမိတ်ႉၶဝ်သႂ်ႇၼၼ်ႉလႄႈ ၶႃႈႁဝ်းမႃးပေႃႉၼႄၶႃႈ။ မႂ်ႇသုင်ၶႃႈ။